လႆႈၵိၼ်ဢိမ်ႇၵေႃႈ ၽိတ်းၵၼ်ၼႃႇ။ သတ်းတဝႃႇ ၵူၼ်း ၶုၼ်ၽီၼေႃႈ။ လွင်ႈတၢင်းဢၼ်ၽိတ်းၵၼ်ၼၼ်ႉ လုၵ်ႉတီႈတၢင်းၶႅၼ်ၼေႃႈ၊ လွင်ႈတၢင်းၶႅၼ် လွင်ႈတၢင်းထီႇၼေႃႈ၊ တၢင်းၶႅၼ်ၼေႃႈ။ ၼႆႉၸႂ်ႉၵႂၢမ်းတၢင်ႇတႅၼ်းဝႃႈႁိုဝ် ၵႂၢမ်းထႆးဝႃႈ ตระหนี่ မုင်ႈႁၼ်ပုၼ်ႈသုၼ်ႇတူဝ်ၼမ်ၼႆၵွၼ်ႇၼေႃႈ။ မၼ်းယွမ်းၵၼ်ၼၼ်ႉၼႃႇ။ ယၢင်ႇလႂ်ဝႃႈ သတ်းတဝႃႇၼၼ်ႉၼႆႉ ပေႃးမီးဢဝိၸ်ႉၸႃႇ ႁႄႉၵင်ႈဝႆႉယူႇၼႆတႄႉ တေလႆႈၺႃးၸိူင်ႉၼႆယဝ်ႉၼႃႇ။ ၶႅၼ်ၵၼ်ၵႂႃႇ ၶႅၼ်ၵၼ်မႃး ၶႅၼ်တူဝ်မႄႈႁိုဝ် ၶႅၼ်ဢႃႁၢၼ်ႁိုဝ် ၼႆႉတေပႆႇႁူႉၵူၺ်း။ ပေႃးၼႆႉ ယူႇၸွမ်းၵၼ်ၼႆႉ ၽိတ်းၵၼ်ၼႆႉ တိုၵ်ႉၼႆႉ။ ဢဝ်ၵၼ်တၢႆ။ ၽႂ်ပေႉၵေႃႈ မၼ်းယူႇၼၼ်ႉၼႆၼႃႇ။ ၶႅဝ်ႈႁင်းၽႂ်ႁင်းမၼ်း ဢူဝ်ႈ တႃႇတေၽွမ်ႉၵၼ်ႁဵတ်းတိုၵ်းပိူၼ်ႈၼၼ်ႉ မီးယူႇၼႄႇ ဝတ်ႉၵၼ်ၵူၺ်းတိၵ်းတိၵ်း ႁဵတ်းၼႆၼႄႇ မီးလႆႈသႂ်ႇဢမ်ႇၸႂ်ႈ။ မဵဝ်းတေပေႉပိူၼ်ႈဢမ်ႇၸႂ်ႈ။ ၵမ်းမႃး ပေႃးႁႅင်းဢူၼ်ႈမႃးၼႆၵေႃႈ ပိူၼ်ႈဢဝ်လူင်းမေႃႈၶၢင်ၵူၺ်း။